ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈၶႃႈ။ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ် မေႇၵပ်ႉငဝ်း တွၼ်ႈၽိုၵ်းလူ ၵၢၼ်သွၼ်သွင်ၶႃႈၼေႃႈ ဢေႃႈၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ်ၵူႈၵမ်းသွင်ၵမ်းၶႃႈၼေႃႈ တႃႇလီလၢႆးတႆးႁဝ်း တေလႆႈၶိုၼ်ႈယႂ်ႇၵႂႃႇၸွမ်းပၼ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ဢၼ်မေႃလီတႆးၵေႃႈ မီးတင်းၼမ်ၶႃႈၼေႃႈ ဢၼ်ပႆႇမေႃၵေႃႈ မီးတင်းၼမ်ၶႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ် မေႇၵပ်ႉငဝ်း တွၼ်ႈၽိုၵ်းလူ ၵၢၼ်သွၼ်သွင်ၶႃႈၼေႃႈ။ ဢေႃႈၶႃႈ မႃးၶႃႈ။ ပ ဢႃ ယၵ်းၸမ်ႈ ပႃႈ၊ ဢ ၼႃႇၵႃႈၵႅၼ်း ယၵ်း ဢီႇ၊ ပႃႈဢီႇ။ ၺ ဢႃ ၸမ်ႈၼႃႈ ၺႃး၊ ပႃႈဢီႇၺႃး။ မ ၼႃႇၵႃႈၵႅၼ်း မီ၊ ပႃႈဢီႇၺႃးမီ။ ၵ ဢႃ ယၵ်းၸမ်ႈ ၵႃႈ၊ တ ၼႃႇၵႃႈၵႅၼ်း ယၵ်းၸမ်ႈ တီႈ၊ ၵႃႈတီႈ။ လ ဢႃ ယၵ်း လႃႇ၊ ၵႃႈတီႈလႃႇ။ ႁ ဢႃ ၸမ်ႈတႂ်ႈ ႁႃႉ၊ ၵႃႈတီႈလႃႇႁႃႉ။ မ ၼႃႇၵႃႈၵႅၼ်း မီ၊ ပ ၼႃႇၵႃႈၵႅၼ်း ၸမ်ႈၼႃႈ ပီး၊ မီပီး။ လ ၼႃႇၵႃႈၵႅၼ်း လီ၊ မီပီးလီ။ ၼ ဢႃ ယၵ်း ၼႃႇ၊ မီပီးလီၼႃႇ။ ယ ဢႃ ယၵ်း ယႃႇ၊ ဝ ဢႃ ယၵ်းၸမ်ႈ ဝႃႈ၊ ယႃႇဝႃႈ။ မ ၼႃႇၵႃႈၵႅၼ်း ၸမ်ႈၼႃႈ မီ၊ ယႃႇဝႃႈမီ။ ႁ ဢႃ ၸမ်ႈၼႃႈ ႁႃး၊ ယႃႇဝႃႈမီႁႃး။ တ ၼႃႇၵႃႈၵႅၼ်း ၸမ်ႈတႂ်ႈ တီႉ၊ မ ၼႃႇၵႃႈၵႅၼ်း မီ၊ တီႉမီ။ မ ဢႃ ၸမ်ႈၼႃႈ မႃး၊ တီႉမီမႃး။ တ ဢႃ ၸမ်ႈတႂ်ႈ တႃႉ၊ တီႉမီမႃးတႃႉ။ ပႃႈဢီႇၺႃးမီ၊ ၵႃႈတီႈလႃႇႁႃႉ၊ မီပီးလီၼႃႇ၊ ယႃႇဝႃႈမီႁႃး၊ တီႉမီမႃးတႃႉ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ပ ဢႃ ယၵ်းၸမ်ႈ ပႃႈ၊ ဢ ၼႃႇၵႃႈၵႅၼ်း ယၵ်း ဢီႇ၊ ပႃႈဢီႇ။ ၺ ဢႃ ၸမ်ႈၼႃႈ ၺႃး၊ ပႃႈဢီႇၺႃး။ မ ၼႃႇၵႃႈၵႅၼ်း မီ၊ ပႃႈဢီႇၺႃးမီ။ ၵ ၼႃႇၵႃႈၵႅၼ်း ယၵ်းၸမ်ႈ တီႈ၊ ၵ ဢႃ ယၵ်းၸမ်ႈ ၵႃႈ၊ တ ၼႃႇၵႃႈၵႅၼ်း ယၵ်းၸမ်ႈ တီႈ၊ ၵႃႈတီႈ။ လ ဢႃ ယၵ်း လႃႇ၊ ၵႃႈတီႈလႃႇ။ ႁ ဢႃ ၸမ်ႈတႂ်ႈ ႁႃႉ၊ ၵႃႈတီႈလႃႇႁႃႉမီ။ မ ၼႃႇၵႃႈၵႅၼ်း မီ၊ ပ ၼႃႇၵႃႈၵႅၼ်း ၸမ်ႈၼႃႈ ပီး၊ မီပီး။ လ ၼႃႇၵႃႈၵႅၼ်း လီ၊ ၼ ဢႃ ယၵ်း ၼႃႇ၊ မီပီးလီၼႃႇ။ ယ ဢႃ ယၵ်း ယႃႇ၊ ဝ ဢႃ ယၵ်းၸမ်ႈ ဝႃႈ၊ မ ၼႃႇၵႃႈၵႅၼ်း ၸမ်ႈၼႃႈ မီး၊ မ ၼႃႇၵႃႈၵႅၼ်း မီ။ ႁ ဢႃ ၸမ်ႈၼႃႈ ႁႃး၊ ယႃႇဝႃႈမီႁႃး။ တ ၼႃႇၵႃႈၵႅၼ်း ၸမ်ႈတႂ်ႈ တီႉ၊ မ ၼႃႇၵႃႈၵႅၼ်း မီ၊ တီႉမီ။ မ ဢႃ ၸမ်ႈၼႃႈ မႃး၊ တီႉမီမႃး။ တ ဢႃ ၸမ်ႈတႂ်ႈ တႃႉ၊ တီႉမီမႃးတႃႉ။ ပႃႈဢီႇၺႃးမီ၊ ၵႃႈတီႈလႃႇႁႃႉ၊ မီပီးလီၼႃႇ၊ ယႃႇဝႃႈမီႁႃး၊ တီႉမီမႃးတႃႉ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ပႃႈဢီႇၺႃးမီ၊ ၵႃႈတီႈလႃႇႁႃႉ၊ မီပီးလီၼႃႇ၊ ယႃႇဝႃႈမီႁႃး၊ တီႉမီမႃးတႃႉ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ် ၵူႈၵမ်းသွင်ၵမ်း တႃႇႁႂ်ႈလီလၢႆးတႆးႁဝ်း တေလႆႈၶိုၼ်ႈယႂ်ႇၵႂႃႇၸွမ်းပၼ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းလီသူးတွင်းပၼ် ၵူႈၵေႃႉ ဢၼ်ၶႃႈတီႈၸွႆႈသျႄးပၼ် ၵေႃႉၵမ်းသွင်ၵမ်းၶႃႈၼေႃႈ။ သျႄးၵေႃႉႁၼ်သွင်ၵေႃႉ သျႄးသွင်ၵေႃႉႁၼ် 100 ၵေႃႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သူးတွင်းႁႂ်ႈလႆႈတိုၼ်ႇမႃးႁၼ်ငိုၼ်းႁႃၶမ်းငၢႆႈငၢႆႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သူးတွင်းႁႂ်ႈတိုၵ်ႉထိမ်ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပပ်ႉလိၵ်ႈၵေႃႈ ၸႅၵ်ႇပၼ်လၢႆလၢႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈၶႂ်ႈလႆႈပပ်ႉလိၵ်ႈၶႃႈၼေႃႈ တေလႆႈၸွႆႈၵႃႈၶၼ် ၵႃႈထၢႆႇပပ်ႉၼႆ ၵႃႈသူင်ႇဢီႈဢွတ်းၼႆၶႃႈၼေႃႈ။ တွင်ႈတၵ်ႉၶဝ်ႈမႃးထၢမ်လႆႈတီႈ ၼႂ်းၵွင်ႁေႃၶႂၢမ်းၶႃႈၼေႃႈ။ ဢေႃႈၶႃႈ ၼႂ်းၾဵတ်ႉပုၵ်ႉၵေႃႈမီးသွၼ်ၶႃႈၼေႃႈ၊ ၼႂ်းယူႇထုပ်ႉၵေႃႈမီးသွၼ်ၶႃႈ၊ သွၼ်ပၼ်လၢႆလၢႆၶႃႈၼေႃႈ၊ သွၼ်ပၼ်ၵူႈဝၼ်းၵူႈဝၼ်းၶႃႈ။ မႂ်ႇသုင်ၶႃႈ။